မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 9 လိူၼ်ထူၼ်ႈ 3 ပီ 2026 ၼႂ်းတွၼ်ႈၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်း ၽူႈၼမ်းဢမေႇရိၵၢၼ်ႇ ဝၢႆႇၸုမ်းမိူင်းႁူမ်ႈတုမ် ပိူဝ်ႈတႃႇၵူတ်ႇထတ်းၵႂၢတ်ႇလၢင်ႉၸုမ်းလႅၼ်တၢင်းဢွၼ်ႊလၢႆႊ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈ တေႃႇၼႄႇထရမ်ႉ လႆႈလူင်းလၢႆးမိုဝ်း ၶေႃႈသင်ႇၶိုၵ်ႉတွၼ်း Executive Order ပိူဝ်ႈတႃႇၵူတ်ႇထတ်းၵႂၢတ်ႇလၢင်ႉၸုမ်းလႅၼ်တၢင်းဢွၼ်ႊလၢႆႊၼႆၶႃႈဢေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ လႆႈႁူႉဝႃႈ မီးလွင်ႈသင်ႇၵၢၼ်ႁႂ်ႈၸတ်းတင်ႈ ၸုမ်းႁဵတ်းၵၢၼ်ၶိုၵ်ႉတွၼ်း ဢၼ်မီးၸိုဝ်ႈဝႃႈ National Coordination Center ပိူဝ်ႈတႃႇပၵ်းတႃတူၺ်း လွင်ႈႁဵတ်းသၢင်ႈၼႃႈၵၢၼ် ၸုမ်းလႅၼ်ၸုမ်းၸပ်းႁႅၼ်းၶဝ်ၼႆၶႃႈ။ ပေႃးယဝ်ႉၵေႃႈ လႆႈမွပ်ႈမၢႆႁႂ်ႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်းဢမေႇရိၵၢၼ်ႇၼႆႉ မိပ်ႇဢီးႁႂ်ႈလူင်ပွင်ၸိုင်ႈမိူင်းလႂ်မိူင်းၼၼ်ႉ တီႈဢၼ်ပွႆႇႁႂ်ႈမီး ၸုမ်း call center ၸုမ်းလႅၼ်ၸုမ်းၸပ်းႁႅၼ်းၶဝ် ယူႇဝႆႉတီႈၼႂ်းမိူင်းတူဝ်ၸဝ်ႈၵဝ်ႇ သင်ဝႃႈဢမ်ႇပၼ်လွင်ႈႁူမ်ႈမိုဝ်းဢမေႇရိၵၢၼ်ႇ ပေႃးဝႃႈၼႆၸိုင်ၼႆ တေႁူပ်ႉထူပ်းၺႃး ဢမေႇရိၵၢၼ်ႇၼၼ်ႉ တေၵိုတ်းလွင်ႈတၢင်းၸွႆႈထႅမ်ၶႃႈ။ ယဝ်ႉၵေႃႈ တေမီးလွင်ႈမၵ်းမၼ်ႈၵၢၼ်ပၼ်ဝီႇသႃႇ ႁူမ်ႈပႃးထိုင် တေမီးလွင်ႈၶွမ်ႈၶတ်း ၶွမ်ႈသပိတ်ႉ တေႃႇၵူၼ်းမၢင်ၵေႃႉမၢင်ၸိူဝ်း ၸိူင်ႉၼႆၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈ ၵဵဝ်ႇၵပ်းလွင်ႈၵၢၼ်တတ်းလွင်ႈၵၢၼ်ငိုၼ်း ႁဵတ်းၸိူင်ႉၼႆၶႃႈၼေႃႈ။ သင်ၸိူဝ်ႉၼင်ႇ ႁူပ်ႉထူပ်းႁၼ်ဝႃႈ ၵူၼ်းၵေႃႉၼႆႉ ၸုမ်းဢၼ်ၼႆႉ မီးလွင်ႈၵဵဝ်ႇၶွင်ႈတင်းၸုမ်းယွၵ်ႇလႅၼ်သၵႅမ်ႇမႃႇဝႃႈ ပေႃးဝႃႈၼႆၸိုင်ၼႆ တေယိုတ်းဢဝ်ၶူဝ်းၶွင်ငိုၼ်းၶမ်းဝႃႈ သွင်ဝႃႈၸိူင်ႉၼႆ။ လႆႈႁူႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ လႆႈယိုတ်းၵႂႃႇယဝ်ႉၼႆ မွၵ်ႈ 580 လၢၼ်ႉတေႃႇလႃႇၶႃႈ၊ မွၵ်ႈ 20,000 ဝၢတ်ႇငိုၼ်းထႆးလႄႈ ၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈတွၼ်ႈၼိုင်ႈၶႃႈ။ လႆႈႁပ်ႉႁူႉဝႃႈ ၽူႈမီးပုၼ်ႈၽွၼ်းၶဝ်ၼၼ်ႉၶႃႈၼႃႇ ယင်းတေမီးလွင်ႈတၢင်ႇယိုၼ်ႈၵႂႃႇတီႈလုမ်းတြႃး ပိူဝ်ႈတႃႇယိုတ်းလႄႈ ပိူဝ်ႈတႃႇဢွၵ်ႇၶေႃႈသင်ႇႁႂ်ႈၶွမ်ႇပၼီႇဢၼ်ပၼ်လၢဝ်းထဵမ် ပိူဝ်ႈတႃႇၸၢင်ႈၸႂ်ႉတိုဝ်းဢိၼ်ႇထႃႇၼႅတ်ႉ ၼႂ်းပိုၼ်ႉတီႈၸပ်းႁႅၼ်းသၵႅမ်ႇမႃႇၶဝ် တီႈၼႂ်းမိူင်းႁူမ်ႈတုမ်ၼၼ်ႉ ၵိုတ်းႁဵတ်းၸိူင်ႉၼႆၶႃႈဢေႃႈ။ ၼင်ႇႁိုဝ်ၸိူဝ်းၶဝ်တေဢမ်ႇမီးဢိၼ်ႇထႃႇၼႅတ်ႉၸႂ်ႉတိုဝ်း တႃႇတေလႅၼ်ပိူၼ်ႈသိုပ်ႇၵႂႃႇ ဝႃႈႁဵတ်းၸိူင်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ပေႃးဝႃႈမႃးတူၺ်းလွင်ႈၵူတ်ႇထတ်းၵႂၢတ်ႇလၢင်ႉ ပွၵ်ႈၵမ်းၼႆႉတႄႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းယႂ်ႇလူင်ၵေႃႈဝႃႈလႆႈၼႆၶႃႈၼႃႇ။ ယိူင်းဢၢၼ်းတႄႉၵေႃႈ ပိူဝ်ႈတႃႇတတ်းတေႃႇၼမ်ႉလဵင်ႉ ပွၵ်ႈၵမ်းယႂ်ႇ တီႈဢၼ်မုင်ႈၼႃႈၸူး ၸုမ်းယိပ်းၵွင်ႈၵၢင်ႇလၢႆလၢႆၸုမ်း ၼႂ်းမိူင်းႁူမ်ႈတုမ် တႅၵ်ႇတႅၵ်ႇလႅင်းလႅင်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈဢမေႇရိၵၢၼ်ႇၼၼ်ႉ ႁၼ်ဝႃႈ သုၼ်သၵႅမ်ႇမႃႇၸိူဝ်းၼႆႉၼႆႉၼႆ ဢမ်ႇလႆႈၶိုင်ၵၢၼ် လူၺ်ႈဢၼ်ၸုမ်းယွၵ်ႇၸုမ်းလႅၼ်ယူဝ်းယူဝ်း ႁဵတ်းၸိူင်ႉၼၼ်ၵူၺ်းၼႆ လႆႈႁပ်ႉႁူႉပႃးဝႃႈ မၼ်းမီးလွင်ႈ ၸုမ်းယိပ်းၵွင်ႈၶဝ်ၸိူဝ်းၼႆႉၼႆႉ မႃးၵဵဝ်ႇၶွင်ႈၸွမ်း ဝႃႈတေပဵၼ်လွင်ႈၸတ်းပွင် လွင်ႈဢဝ်ႁူမ်ႇလူမ်ႈ ဝႃႈသင်ဝႃႈ ၸိူဝ်းၼႆႉၼႆၶႃႈဢေႃႈ။ ၸုမ်းလုၵ်ႉၽိုၼ်ႉၶဝ်ၼႆႉ ဢၼ်တီႈၶဝ်မႃးၵဵဝ်ႇၶွင်ႈၸွမ်းၼႂ်းပွၵ်ႈၵမ်းၼႆႉတႄႉၵေႃႈ ပိူဝ်ႈတႃႇဢဝ်လၢႆးလႆႈငိုၼ်းတွင်းၼႆႉ ဢဝ်မႃးၸႂ်ႉတိုဝ်းၼႂ်းမူႇၼႂ်းၸုမ်း ၼႂ်းတပ်ႉၶွင်တူဝ်ၸဝ်ႈၵဝ်ႇ ႁင်းၽႂ်မၼ်း ႁဵတ်းၸိူင်ႉၼႆၶႃႈၼႃႇ။ ပေႃးယဝ်ႉၵေႃႈ ၸုမ်းတီႈဢၼ်တၢင်းၾၢႆႇလူင်ပွင်ၸိုင်ႈၶဝ် ပၵ်းတႃတူၺ်းလႄႈ တႄႇႁႃၶေႃႈမုၼ်းသၢၵ်ႈသေႇလၵ်းထၢၼ်မၼ်း ပေႃးယဝ်ႉၵေႃႈ တႄႇပိူၼ်ႈႁွင်ႉဝႃႈၸိူင်ႉႁိုဝ် ၶွမ်ႈၶတ်း ၶွမ်ႈသပိတ်ႉ တေႃႇယူႇယဝ်ႉၼႆတႄႉၵေႃႈ တေပဵၼ်တပ်ႉ KNA ၼႆၼေႃႈ။ ဢမ်ႇၼၼ်ၵေႃႈ မိူဝ်ႈဢွၼ်တၢင်းၼႆႉပဵၼ် BGF ႁဵတ်းၼႆၶႃႈဢေႃႈ။ ဢၼ်ၼႆႉၶဝ်ၼႆႉၵေႃႈ ဢဝ်ႁူမ်ႇလူမ်ႈတီႈသူၺ်ႇၵူဝ်ႇၵူဝ်ႇၼၼ်ႉၼႃႇၼေႃႈ ၸွမ်းၼင်ႇတီႈႁဝ်းၶႃႈ ၵႆႉၵႆႉလႆႈငိၼ်းၶၢဝ်ႇငၢဝ်းတီႈဢၼ်ဢွၵ်ႇမႃးၼႆႉၼႆၶႃႈ။ ပိုၼ်ႉတီႈတီႈသူၺ်ႇၵူဝ်ႇၵူဝ်ႇၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈဝႃႈ ပဵၼ်သုၼ်သၵႅမ်ႇမႃႇယႂ်ႇလူင်ၸိူင်ႉၼႆဢေႃႈ။ လိူဝ်သေၼၼ်ႉၵေႃႈ မီးထႅင်ႈ DKBA ၼႆၶႃႈဝႃႈၼႃႇ။ ၸုမ်းၶဝ်ၼႆႉၵေႃႈၼႆ တိုၵ်ႉထုၵ်ႇတၢင်းႁွင်ႈၵၢၼ်လူင်ၾၢႆႇၽၼ်ႇတႃႇငိုၼ်းတွင်း ဢမေႇရိၵၢၼ်ႇၼၼ်ႉၼႆ ၶွမ်ႈသပိတ်ႉၵႂႃႇ မိူဝ်ႈၽွင်းပၢႆပီ 2025 တီႈပူၼ်ႉမႃး ႁူမ်ႈပႃးထိုင်ၽူႈၼမ်းၸၼ်ႉသုင်ၶွင်ၸုမ်းၶဝ်ၵေႃႈ ၺႃးပႃးၸွမ်းၸိူင်ႉၼႆၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ ၽူႈမီးပုၼ်ႈၽွၼ်းၶဝ်ၼႆႉ ၵူတ်ႇထတ်းထူပ်းႁၼ်သေၵေႃႈ ႁူပ်ႉထူပ်းႁၼ်ဝႃႈ မီးသုၼ်ႇ မီးမိူၼ်ၸိူင်ႉဝႃႈ လႆႈပၼ်ဢဵၼ်ပၼ်ႁႅင်း မီးလွင်ႈၵဵဝ်ႇၸွမ်း ႁႅဝ်ၵေႃႈ လႆႈႁပ်ႉၽွၼ်းပၢင်ၽွၼ်းလီ တီႈၸုမ်းယွၵ်ႇလႅၼ်ၸႃႉၽႅၼ်ႉ သၵႅမ်ႇမႃႇၶဝ် လၢႆၸိူဝ်းၼႆႉၼႆၶႃႈဢေႃႈ။ လိူဝ်သေဝႃႈ သွင်ၸုမ်းတီႈဢၼ်ဝႃႈမႃးၼႆႉယဝ်ႉၼႆ လႆႈႁပ်ႉႁူႉဝႃႈ တၢင်းၾၢႆႇလူင်ပွင်ၸိုင်ႈၶဝ်ၵေႃႈ တိုၵ်ႉၶႂၢၵ်ႈပၵ်းတႃတူၺ်း ထႅင်ႈလၢႆမူႇလၢႆၸုမ်း ဢၼ်ယိပ်းၵွင်ႈၵၢင်ႇဝႆႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈၼေႃႈ။ မႃး မၼ်းၸိူင်ႉၼင်ႇဝႃႈ ၸုမ်းလႂ်မီးလွင်ႈၵဵဝ်ႇၶွင်ႈၸွမ်းၽွင်ႈ ၸုမ်းလႂ်တူင်ႉၼိုင်သင်သင်ၸိူင်ႉႁိုဝ်ၽွင်ႈၼႆၵေႃႈ တေသိုပ်ႇပၵ်းတႃတူၺ်းၵႂႃႇၼႆၶႃႈဢေႃႈ။ သင်ႁူပ်ႉထူပ်းႁၼ်သၢၵ်ႈသေႇလၵ်းထၢၼ်ဝႃႈ ၸုမ်းၼႆႉမီးလွင်ႈၵဵဝ်ႇၶွင်ႈၸွမ်း ၸုမ်းလႅၼ်ၶဝ် ၸုမ်းၸႃႉၽႅၼ်ႉၶဝ်ဝႃႈ သင်ဝႃႈႁဵတ်းၸိူင်ႉၼႆၼႆၵေႃႈ ပိူၼ်ႈၼႆၵေႃႈ တေၶပ်းၶိုင်ၵႂႃႇဝႃႈၸိူင်ႉၼႆၶႃႈဢေႃႈ။ သင်ၸိူင်ႉၼင်ႇဝႃႈ ၵူတ်ႇထတ်းထူပ်းႁၼ်ယဝ်ႉသေ သမ်ႉတေၸၢင်ႈၺႃးဢဝ်တၢမ်ႇတၢင်းၽိတ်းၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆၼေႃႈ။ ႁဝ်းၶႃႈမႃးထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၼႆၶႃႈဢေႃႈ။ ၵေႃႉထီႉၼိုင်ႈၵေႃႈ တတ်းငိုၼ်းၼႆၶႃႈ၊ တေယိုတ်းဢဝ်ၶူဝ်းၶွင်ငိုၼ်းၶမ်းၼၼ်ႉၼႃႇၼေႃႈ။ ထီႉသွင်ၼႆၵေႃႈ တေဢဝ်တၢင်းၽိတ်းၶႃႈ လိူဝ်သေဝႃႈ ဢဝ်တၢင်းၽိတ်း ၸုမ်းယိပ်းၵွင်ႈ တီႈဢၼ်ၵဵဝ်ႇၶွင်ႈၵဵဝ်ႇၸွမ်း ၸုမ်းၸႃးၽႅၼ်ႉၼႆႉယဝ်ႉၵူၺ်း ဢမ်ႇၵႃးၶႃႈၼႃႇ တေသင်ႇပႅၼ်းပႃး ၶွမ်ႇပၼီႇထႆးလႄႈၶႄႇ တီႈဢၼ်ႁဵတ်းၼႃႈတီႈပုၼ်ႈၽွၼ်း ပဵၼ်ၵူၼ်းၵၢင် မိူၼ်ၸိူင်ႉၼင်ႇဝႃႈ သၢင်ႈႁိူၼ်းတိုၵ်းပၼ်ႁႃႉ ယဝ်ႉၵေႃႈ ႁႃဢိၼ်ႇထိူဝ်ႇၼႅတ်ႉ ၸိူဝ်းၼႆႉမႃးပၼ်ႁႃႉၼႆ တေၺႃးဢဝ်တၢင်းၽိတ်းပႃးၼႆၶႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈၶႃႈ။ ဢမေႇရိၵၢၼ်ႇ လွၵ်ႇငိုတ်ႈဝႃႈ တေၵိုတ်းလွင်ႈၸွႆႈထႅမ် တီႈမိူင်းၼၼ်ႉ သင်ဝႃႈဝႆႉမဝ်မၢင်ၼိူဝ်လွင်ႈၼႆႉ ပွင်ႇဝႃႈ ဢမေႇရိၵၢၼ်ႇၼႆႉၵေႃႈ မိပ်ႇဢီးႁႂ်ႈလူင်ပွင်ၸိုင်ႈမိူင်းလႂ်မိူင်းၼၼ်ႉၼႃႇၶႃႈ ႁႂ်ႈၵူတ်ႇထတ်းၵႂၢတ်ႇလၢင်ႉၸုမ်းၸႃးၽႅၼ်ႉ ႁဵတ်းၸိူင်ႉၼႆ ႁဵတ်းၼႆၶႃႈဢေႃႈ။ လွင်ႈတၢင်းမၼ်းၼႆႉတႄႉ ပဵၼ်ဝႆႉႁဵတ်းၼႆၶႃႈ။ သင်ၸိူဝ်ႉၼင်ႇဝႃႈ ၸုမ်းၸႃးၽႅၼ်ႉၼႆႉ ယင်းတိုၵ်ႉမီးဝႆႉယူႇတီႈဝၢၼ်ႈၼႆႉ ဝဵင်းၼႆႉ ယူႇဝႆႉတီႈမိူင်းၼႆႉ ၼႆၵေႃႈ လူင်ပွင်ၸိုင်ႈမိူင်းၼၼ်ႉၵေႃႈ တေၺႃးၼၼ်ႉၶႃႈၼႃႇ။ ၺႃးမိပ်ႇဢီး ယဝ်ႉၵေႃႈ ၺႃးပၼ်တၢမ်ႇ ၸိူင်ႉၼင်ႇတီႈႁဝ်းၶႃႈဝႃႈမႃး မိူဝ်ႈၵႆႈၼၼ်ႉယဝ်ႉၼႆၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ ၼႂ်းထႃႇၼႃႉတီႈပဵၼ်ၵူၼ်းဝၢၼ်ႈၵူၼ်းမိူင်းသမ်ႉ တေလႆႈၾၢင်ႉ တေလႆႈႁူႉၸိူင်ႉႁိုဝ်လႃႇ ပေႃးဝႃႈၼႆၸိုင်ၼႆ ပေႃးဝႃႈမၼ်းပဵၼ်ၸိူင်ႉၼႆ ၶၢဝ်ႇငၢဝ်းၸိူင်ႉၼႆဢွၵ်ႇမႃးၼႆၵေႃႈ လူင်ပွင်ၸိုင်ႈမိူင်းလႂ်မိူင်းၼၼ်ႉၶႃႈၼေႃႈ ပိူၼ်ႈၵေႃႈတေတိူဝ်းမီးလွင်ႈၶဵင်ႈၶႅင် ၵူတ်ႇထတ်းဝႃႈသင်ဝႃႈ ႁဵတ်းၸိူင်ႉၼႆဝႃႈ။ ပေႃးဝႃႈၵူတ်ႇထတ်းႁႅင်းယဝ်ႉၼႆၸိုင် လၢႆးလႆႈတင်းၼမ်တင်းလၢႆ ဢၼ်လုၵ်ႉမႃးတီႈၸုမ်းသၵႅမ်ႇမႃႇ ၸုမ်းလႅၼ်ၶဝ်ၼႆၵေႃႈ တေႁၢႆၵႂႃႇၼႆသေလႄႈ တေႁဵတ်းႁႂ်ႈၸုမ်းယိပ်းၵွင်ႈၵၢင်ႇမၢင်ၸိူဝ်းၼႆၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈယဝ်ႉၼၼ်ႉၼႃႇ ၶဝ်ၼႆၵေႃႈ တေတိူဝ်းႁႃ ၶူဝ်းၶွင်ငိုၼ်းၶမ်း တၢင်ႇတီႈတၢင်ႇတၢင်းမႂ်ႇ တီႈမႂ်ႇဝႃႈသင်ဝႃႈ ႁဵတ်းၸိူင်ႉၼႆၼႃႇ။ မၢင်ပွၵ်ႈမၢင်လႂ်ၵေႃႈ တိူဝ်းမီးလွင်ႈၶုတ်းႁႄႈ ၶုတ်းဢီႈႁင်သင်သိင်ႁႃႉၼႆ ဢဝ်ၵႂႃႇမႃးၵေႃႈ ႁိမ်ပိုၼ်ႉတီႈၵၼ်ၼႃႇ ၵမ်းၼႆႉ ႁိမ်ပိုၼ်ႉတီႈၵၼ်ဝႃႈ ႁိမ်ၶူဝ်းၶွင် ၶူဝ်းတိုၼ်းသၽႃႇဝၵၼ်ဝႃႈ ႁိမ်ၵႂႃႇႁိမ်မႃးၵေႃႈ ၵမ်းဝႃႈ တေၸၢင်ႈပိုတ်းၵၼ် ယိုဝ်းၵၼ် တိုၵ်းၵၼ်မႃး ႁဵတ်းၼႆ။ ဢၼ်ၼႆႉပဵၼ်တီႈၽူႈၶူၼ်ႉၶႂႃႉၶဝ်ႁၼ်ဝႆႉၸိူင်ႉၼႆဢေႃႈ။ ၵမ်းၼႆႉ မႃးထႅင်ႈတွၼ်ႈၼိုင်ႈ လွင်ႈလွတ်ႈၽေးၶွင်ၵူၼ်းဝၢၼ်ႈၵူၼ်းမိူင်းၶႃႈ။ တွၼ်ႈတႃႇၵူၼ်းဝၢၼ်ႈတႄႉၵေႃႈ ၸိူင်ႉၼင်ႇဝႃႈၼၼ်ႉယဝ်ႉၶႃႈၼေႃႈ။ ပေႃးဝႃႈပိူၼ်ႈမီးလွင်ႈပိုတ်းတိုၵ်းၵၼ်မႃးဝႃႈသင်ဝႃႈ ႁဵတ်းၸိူင်ႉၼႆၼႆၵေႃႈ မၼ်းၵေႃႈႁမ်ႉၸၢင်ႈလႆႈႁပ်ႉၽွၼ်းတုမ်ႉယွၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁႂ်ႈပီႈပီႈၼွင်ႉၼွင်ႉႁဝ်းၶႃႈၼၼ်ႉ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇ ၼင်ႇႁိုဝ်သမ်ႉပေႃးတေၸၢင်ႈလႆႈႁူႉဝႆႉ ၾၢင်ႉဝႆႉ ၾၢင်ႉသတိဝႆႉ ႁင်းၽႂ်ႁင်းမၼ်း ႁဵတ်းၼႆၶႃႈဢေႃႈ။ ပေႃးႁဝ်းမႃးတူၺ်းႁူဝ်ႁုပ်ႈၼႂ်းပွၵ်ႈၵမ်းၼႆႉတႄႉၵေႃႈ လွင်ႈၵႂၢတ်ႇလၢင်ႉၽဵဝ်ႈမူၺ်ႉ ၼႂ်းပွၵ်ႈၵမ်းၼႆႉၼႆႉ မၼ်းဢမ်ႇၸႂ်ႈလႄႈဝႃႈ ပိူဝ်ႈတႃႇၵႂၢတ်ႇလၢင်ႉပႅတ်ႈ IT ဝႃႈသင်ဝႃႈ ႁဵတ်းၸိူင်ႉၼႆၵူၺ်းၼႆၶႃႈဢေႃႈ။ ၵူၺ်းၵႃႈဝႃႈ ပိူၼ်ႈမီးယိူင်းဢၢၼ်း တီႈတေၵႂၢတ်ႇလၢင်ႉတႄႉတႄႉဝႃႈဝႃႈ ႁႂ်ႈမၼ်းပေႃးႁၢႆၵႂႃႇၸိူင်ႉၼႆၼၼ်ႉၶႃႈၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၸုမ်းလႅၼ်ၶဝ်ၼႆႉ ၶဝ်လႅၼ်ပိူၼ်ႈၼႆၵေႃႈ မၼ်းတိူဝ်ႉၶိူဝ်းၵူၼ်းလၢႆမိူင်းၶႃႈၼေႃႈ။ ဢမ်ႇဝႃႈတေယူႇဝႆႉတီႈမိူင်းတႆးဝႃႈ မိူင်းထႆးဢႃႈ ပႃးၸဵမ်တီႈမိူင်းဢမေႇရိၵႃႇၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ ထုၵ်ႇၺႃးလႅၼ်ၼၼ်ႉၶႃႈၼႃႇ။ မိူဝ်ႈလဵဝ် ၽူႈယႂ်ႇၵူၼ်းလူင်ၶဝ်တႄႉၵေႃႈဝႃႈ ဢမ်ႇလႆႈယဝ်ႉ တေလႆႈၵူတ်ႇထတ်းၵႂၢတ်ႇလၢင်ႉတႄႉတႄႉဝႃႈဝႃႈၵႂႃႇယဝ်ႉၶႃႈၼႆ ဝႃႈႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၶေႃႈမုၼ်းဢၼ်ၼႆႉၼႆႉၶႃႈၼႃႇ ၵေႃႈလႆႈႁၼ်ပိူၼ်ႈတႅမ်ႈတၢင်ႇတၢင်းဢွၼ်ႊလၢႆႊမႃး လၢႆမိုဝ်ႉလၢႆဝၼ်းၶႃႈ။ ၶႃႈႁဝ်းၼႆႉၵေႃႈ လႆႈထတ်းတူၺ်းလၢႆတီႈလၢႆတၢင်းသေၵေႃႈ လႆႈႁပ်ႉႁူႉဝႃႈပဵၼ်လွင်ႈတႄႉၸိူင်ႉၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်သိုဝ်ႇၶၢဝ်ႇယႂ်ႇၶဝ်ၼႆႉၵေႃႈ လႆႈဢွၵ်ႇမႃးပိုၼ်ၽႄႈၵႂႃႇဝႃႈႁဵတ်းၸိူင်ႉၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶႃႈၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉၵၼ်ၼၼ်ႉၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ WSJ တၢင်ႇဝႆႉၶႃႈဢေႃႈ။ မႂ်ႇသုင်ၶႃႈ။